မႂ်ႇသုင် ၼႂ်းဝၼ်းထီႉ 24၊ 6 လိူၼ် ဝၼ်းထီႉ 24၊ 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼွပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဢၼ်တီႈ ၽၢႆႇၶၢဝ်ႇ SSPP ႁဝ်းၶဝ် တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼႆ။ ဢၼ်ၼႆႉၵေႃႈ ႁဝ်းၶႃႈမႃးထတ်းသၢင်ၵႂႃႇၸွမ်းၵၼ်ၶႃႈ။ လွင်ႈတၢင်းၸိူဝ်းၼႆႉ ဢၼ်ၼႆႉတႄႉ မိူဝ်ႈဢွၼ်တၢင်းၼႆႉ ၵူၼ်းတႅမ်ႈတၢင်ႇၶၢဝ်ႇၵေႃႉၼႆႉ ယူႇဝႆႉတီႈမိူင်းထႆးၶႃႈၼႃႈ၊ ယၢမ်ႈႁၼ်ၼႃႈႁၼ်တႃၵၼ်ယဝ်ႉ။ မိူဝ်ႈဢွၼ်တၢင်းၵေႃႈ ပဵၼ်ၵူၼ်းသႄႉၼႄး RCSS ၵေႃႉၼိုင်ႈသေ ၵမ်းၼႆႉ ပိူၼ်ႈယွပ်းလႆႈဝႃႈ ပဵၼ်ၵေႃႉဢၼ်ယူႇဝႆႉတီႈမိူင်းထႆးၼႆသေ မိူဝ်ႈလဵဝ် ဢဝ်လွင်ႈသႄႉၼႄး RCSS ၼၼ်ႉ ၵိုတ်းလိုဝ်ႈသေ ၶိုၼ်းမႃးဢွၵ်ႇၶၢဝ်ႇပၼ်ၽၢႆႇ SSPP လွင်ႈတၢင်းဢၼ် SSPP ႁဵတ်းလႆႈ ႁဵတ်းလႆႈလႄႈ ႁဵတ်းလီ ဢၼ်ဝႃႈၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄ ပီႈၼွင်ႉၶဝ်ထႅင်ႈဢိတ်းၶႃႈ။ SSPP ႁဵတ်းလႆႈယဝ်ႉၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းလႆႈသင်ၼႆတႄႉ ၵမ်းၶႃႈတေမႃးထတ်းသၢင်လႄႈ လၢတ်ႈၼႄၵႂႃႇပၼ်ၶႃႈၼႃႈ။ ထတ်းသၢင်လႄႈ လၢတ်ႈၼႄၵႂႃႇပၼ်ဝႃႈ ပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉ ဢမ်ႇၸႂ်ႈလွင်ႈသႄႉၼႄးၶႃႈ။ ၵူၺ်းၵႃႈ တေပဵၼ်ၽၢႆႇၶၢဝ်ႇၶဝ်တႅမ်ႈတၢင်ႇသေ ၸၢႆးဝၼ်း ဢၼ်ဝႃႈၼၼ်ႉ တေမႃးထတ်းသၢင်လႄႈ တေတွပ်ႇတူၺ်း တေထတ်းသၢင်တူၺ်း ၶေႃႈဢၼ်ဝႃႈ SSPP ႁဝ်းၶႃႈႁဵတ်းလႆႈၼၼ်ႉ တေပဵၼ်ၸိူင်ႉႁိုဝ်ၼႆ ႁဝ်းမႃးထွမ်ႇၵႂႃႇၸွမ်းၵၼ်ၶႃႈ။ ႁဵတ်းလႆႈယဝ်ႉၼႆၶႃႈဝႃႈၼေႃႈ။ တပ်ႉသိုၵ်းမၢၼ်ႈ ပူတ်းဢွၵ်ႇၵဵတ်ႉလၢၼ်ႇ ၼႂ်းၼႃႈတီႈဢုပိူင်ႇ သိုၵ်းတႆးၵမ်ႈၽွင်ႈ ဝၼ်းထီႉ 21၊ 6 လိူၼ် ပီ 2026 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၵႅမ်ဢွၵ်ႇမႃး လၢတ်ႈပၼ်လၢႆဝၼ်းယဝ်ႉ ၵူၺ်းၵႃႈ လိုမ်းပႅတ်ႈတိၵ်းတိၵ်းၼႆၶႃႈၼေႃႈ။ ဝၢႆးသေ သိုၵ်းမၢၼ်ႈလႄႈ သိုၵ်းတႆး SSPP ႁူပ်ႉဢုပ်ႇၵၼ် တီႈၼေႇပျီႇတေႃႇယဝ်ႉၼၼ်ႉ လႆႈႁၼ်ၽၢႆႇသိုၵ်းမၢၼ်ႈ ပူတ်းဢွၵ်ႇၵဵတ်ႉလၢၼ်ႇ ၸွမ်းသဵၼ်ႈတၢင်းလူင် ဢၼ်လုၵ်ႉဢဝ်မိူင်းတႆးပွတ်းၸၢၼ်း လႅၼ်ႈၸူးမိူင်းတႆးပွတ်းႁွင်ႇၼၼ်ႉ ၵမ်ႈၽွင်ႈၼႆယူႇယဝ်ႉ။ ၵမ်ႈၽွင်ႈၼႆႉ ပွင်ႇဝႃႈ ပဵၼ်ပွတ်းပဵၼ်တွၼ်ႈဢွၼ်ႇၵူၺ်းၶႃႈ ပီႈၼွင်ႉၶဝ်။ ဢၼ်တီႈပိူၼ်ႈလူဝ်ႇ ဢၼ်ပိူၼ်ႈတီႈလူဝ်ႇ ပိူၼ်ႈလူဝ်ႇၸႂ်ႉၵိၼ်ၶဝ်ၼႆႉၼႆႉ ဢၼ်ပိူၼ်ႈတီႈယမ်ယမ်ၼၼ်ႉ ပိူၼ်ႈပၼ်ၶႃႈလူး။ ၵူၺ်းၵႃႈ ဢၼ်တီႈဢမ်ႇမီးလွင်ႈမီးတႃ ဢၼ်ဢမ်ႇမီးလၢႆးလႆႈ ဢၼ်ဢမ်ႇမီးလွၵ်းၵိၼ်ၼၼ်ႉၼႆႉ ပိူၼ်ႈထွႆပၼ်ၶဝ် ဢၼ်ၼႆႉၶႃႈၼႃႈ။ ယႃႇဝူၼ်ႉဝႃႈ SSPP ၵတ်ႉၶႅၼ်ႇလႄႈ မၢၼ်ႈထွႆ ဢမ်ႇၸႂ်ႈၶႃႈ။ ဢၼ်ၼႆႉ ပိူၼ်ႈလူဝ်ႇလွၵ်ႇၸႂ်ႉၵိၼ် SSPP ထႅင်ႈၶႃႈဢေႃႈ။ ယႃႇပေဝႃႈ ၶၢဝ်ႇၸၢႆးဝၼ်း ၶႂ်ႈသႄႉၶႃႈ ၼႂ်းလွင်ႈတႄႉၶႃႈဢေႃႈ၊ လွင်ႈတႄႉၶႃႈ။ ၵမ်းၼႆႉ လွင်ႈတႄႉၸိူဝ်းၼႆႉၼႆႉ ၽႂ်လႃႇ တေမႃးတွပ်ႇပၼ် ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ။ ဢမ်ႇမီးၽႂ်ႁတ်းတွပ်ႇၶႃႈ ပေႃးပဵၼ်ၵူၼ်းၼႂ်းမိူင်းတႆးႁဝ်းၶႃႈ မိူဝ်ႈလဵဝ်။ ၵွပ်ႈပိူဝ်ႈသင်လႄႈၼႆ ၸႂ်ႉလွၵ်းလၢႆးႁူၵ်ႉႁၢႆႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၶိင်ႇၵူႈၶၢဝ်း သႂ်ႇႁၢႆႉပၢႆႉသီပိူၼ်ႈလႄႈ ၵၢဝ်ႇၼႄပိူၼ်ႈ ထၢင်ႇထိူမ်ပိူၼ်ႈၸိူဝ်းၼႆႉ တီႉၺွပ်းပေႃႉထုပ်ႉယူႇတႃႇသေႇလႄႈ ဢမ်ႇမီးၽႂ်ႁတ်းလၢတ်ႈ။ ၵူၼ်းဢၼ်ႁတ်းလၢတ်ႈၼၼ်ႉၵေႃႈ မၼ်းတိုၵ်ႉၼႃႇလႄႈ မၼ်းတိုၼ်းႁတ်းလၢတ်ႈၼၼ်ႉၵူၺ်း။ မၼ်းတိုၵ်ႉၼႃႇလႄႈ မၼ်းတိုၼ်းႁတ်းလၢတ်ႈၼၼ်ႉၵူၺ်း။ ဢၼ်ၼႆႉၶႃႈ ၵူၼ်းဢွၵ်ႇၶၢဝ်းတၢင်းၶဝ် လၢတ်ႈၵႂႃႇတီႈၶၢဝ်ႇမႄႈၶွင်ဝႃႈ ႁူမ်ႈဝႃႈ ၽၢႆႇသိုၵ်းမၢၼ်ႈ ပူတ်းဢွၵ်ႇၵဵတ်ႉလၢၼ်ႇၵမ်ႈၽွင်ႈ ၼႆသေတႃႉၵေႃႈ ၵဵတ်ႉသိုၵ်းမၢၼ်ႈ ယင်းၵိုတ်းထႅင်ႈတင်းၼမ် တိုၵ်ႉၵဵပ်းၵိၼ် ၶွၼ်ႇငိုၼ်း တီႈၵူၼ်းမိူင်းယူႇ။ ၵဵတ်ႉတီႈၸိူဝ်းဢၼ်သိုၵ်းမၢၼ်ႈပူတ်းဢွၵ်ႇ ၸိူဝ်းၼၼ်ႉတႄႉ တေပဵၼ်ၵဵတ်ႉၵူတ်ႇထတ်း ႁိမ်းလွႆမႄႈပဢူဝ်း တၢင်းၶဝ်ႈဢွၵ်ႇဝဵင်းတူၼ်ႈတီး။ ၵဵတ်ႉၵူတ်ႇထတ်း ဢၼ်မီးႁိမ်းၸၼ်ႉၸွမ်ပၢင်လူင်၊ ၵဵတ်ႉၵူတ်ႇထတ်း ႁိမ်းဝၢၼ်ႈၼွင်လႅင် ဝဵင်းလၢႆးၶႃႈ လႄႈ ၵဵတ်ႉတၢင်းၽႄၵေးသီး မိူင်းၼွင် ႁိမ်းဝဵင်းမိူင်းၼွင် ၸိူဝ်းၼႆႉ။ ပုၼ်ႈတႃႇၸိူဝ်းၼႆႉ ဢၼ်တီႈပဵၼ် တၢင်းၶဝ်ႈဝဵင်းတူၼ်ႈတီးဝႃႈ သင်သိင်ႇၸႃႉၵႂႃႇၸိူဝ်းၼႆႉ မၼ်းၸႂ်ႈၼႃႈတီႈဢုပ်ႉပိူင်ႇ SSPP ၶႃႈလူး။ ပေႃးႁဝ်းၶႃႈမႃးထတ်းတူၺ်းတႄႉတႄႉ ၼႂ်းၼႃႈတီႈၸိူဝ်းၼႆႉ တေပဵၼ်ၼႃႈတီႈသိုၵ်းပဢူဝ်းၶဝ်ၵုမ်းၵမ်ဝႆႉၵေႃႈပိူင်ၼိုင်ႈ။ ယဝ်ႉၵေႃႈ ဢၼ်ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ဢမ်ႇၸႂ်ႈဝႃႈ ၶဝ်ထွႆပၼ်ၸွမ်းသဵၼ်ႈတၢင်း ဢၼ် SSPP လူဝ်ႇၵႂႃႇမႃး ဢမ်ႇၸႂ်ႈၶႃႈ။ ဢၼ်ၼႆႉမၼ်းပဵၼ်သဵၼ်ႈတၢင်း ဢၼ်လမ်ႇလွင်ႈတႃႇၵူၼ်းမိူင်းၵႃႈၼၼ်ႉၵူၺ်းလႄႈ ဢၼ်တီႈသိုၵ်းမၢၼ်ႈထွႆၵဵတ်ႉလၢၼ်ႇၵႂႃႇၵမ်ႈၽွင်ႈၼၼ်ႉ ၶဝ်တေလႆႈၸၼ်ဢဝ်ႁႅင်းသိုၵ်း ထူဝ်းသိုၵ်းၶဝ်ႈမိူင်းယၶႅင်ႇ လႄႈ ၶဝ်ၸင်ႇလႆႈထွၼ်ဢွၵ်ႇသေ ၼင်ႇႁိုဝ်သိုၵ်းၶူဝ်းၶဵဝ်ႁၼ်ထိုင်ဝႃႈ သိုၵ်းမၢၼ်ႈႁဵတ်းၸွမ်းၼင်ႇၶေႃႈတုၵ်းယွၼ်းႁဝ်းယဝ်ႉၼႆသေ ဢၼ်ၼႆႉပိူင်ပဵၼ် ဢၼ်ၼႆႉဢမ်ႇၸႂ်ႈဝႃႈ ၵတ်ႉၶႅၼ်ႇလႄႈ လႆႈမႃးလူၺ်ႈဢၼ်သိုၵ်းမၢၼ်ႈၶဝ်ထွၼ်ၵဵတ်ႉၶဝ်သေ လူတ်းယွၼ်ႇပႅတ်ႈၼၼ်ႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းမၢၼ်ႈၼႆႉ ယၢမ်းလဵဝ်ၼႆႉၼႆႉ ဢမ်ႇဝႃႈသိုၵ်းပျီႇသူႉၸိတ်ႉ ႁိုဝ် သိုၵ်းမၢၼ်ႈ ၼႂ်းဝၼ်းမိူဝ်ႈၼႆႉ ပေႃးတေၶဝ်ႈၼႂ်းမိူင်းယၶႅင်ႇၼၼ်ႉၼႆႉ ဢမ်ႇၸႂ်ႈၶဝ်ႈမႃးၼႂ်းမိူင်းတႆးၶႃႈလူး။ ပေႃးတေၶဝ်ႈမိူဝ်းတိုၵ်းၵႂႃႇၼႂ်းမိူင်းယၶႅင်ႇၼၼ်ႉၼႆႉ မၼ်းၵေႃႈတေလႆႈၸႂ်ႉႁႅင်းသိုၵ်းတင်းၼမ်တင်းလၢႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူင်းယၶႅင်ႇၼႆႉ ဢမ်ႇမိူၼ်မိူင်းတႆး။ မိူင်းယၶႅင်ႇၼႆႉ မၼ်းမီးသိုၵ်းၸုမ်းလဵဝ်လႄႈ တႃႇသိုၵ်းမၢၼ်ႈတေၶဝ်ႈၽိုတ်ႉၸိမ်ႁိမ်ဢဝ်လႆႈငၢႆႈငၢႆႈ မိူၼ်မိူင်းတႆးၼႆႉ ဢမ်ႇပဵၼ်လႆႈၶႃႈ။ ပေႃးႁဝ်းၶႃႈလီၵဵပ်းၺၢၼ်ႇတႄႉ ႁဝ်းၶႃႈလူဝ်ႇလႆႈၵဵပ်းဢဝ်ၺၢၼ်ႇထုၼ်းမျၢတ်ႈၼၢႆႇၽွင်ႈၶႃႈၼႃႇ၊ ထုၼ်းမျၢတ်ႈၼၢႆႇ ပေႃးလၢတ်ႈၽိတ်းၸိုဝ်ႈမၼ်းၵေႃႈ ယွၼ်းၼွမ်းၶႃႈၼေႃႈ။ ဢၼ်ပဵၼ်ႁူဝ်ပဝ်ႈ ၸုမ်းယၶႅင်ႇၼၼ်ႉၶႃႈ။ ပေႃးဝႃႈပၢႆးဝူၼ်ႉၶိုတ်းတၼ်းဝႆးၶၼ် ၵွပ်ႈပိူဝ်ႈၼၼ်လႄႈ သိုၵ်းၶႄႇဢမ်ႇၶႂ်ႈပၼ်ထုၼ်းမျၢတ်ႈၼၢႆႇၼႆႉ ဢုပ်ႉပိူင်ႇပွတ်းတွၼ်ႈမိူင်းယၶႅင်ႇလႄႈ ၵွပ်ႈသင်ၼႆ ၵွပ်ႈတေႃႇၼမ်ႉမၼ်းမဵၼ် ႁိုဝ်ထၢတ်ႈသီႇ ဢၼ်တေႃႇၶဝ်ႈၵႂႃႇၼႂ်းမိူင်းၶႄႇၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႄႇၼႆႉ တိုၼ်းတေၵဝ်းတႄႉတႄႉ။ မိူဝ်ႈလဵဝ် ပေႃးဝႃႈ မၢၼ်ႈၵႂႃႇၵဝ်းတင်းမိူင်းယၶႅင်ႇယဝ်ႉၼႆ မၼ်းတေလူတ်းယွၼ်ႇ လွင်ႈၵၢၼ်တူင်ႉၼိုင်ၼႂ်းမိူင်းတႆး ပဵၼ်ပွတ်းပဵၼ်တွၼ်ႈဢွၼ်ႇၼၼ်ႉၵူၺ်း။ ဢမ်ႇၸႂ်ႈဝႃႈ လွင်ႈၵတ်ႉၶႅၼ်ႇ SSPP ၵႂႃႇဢုပ်ႇယဝ်ႉ လႆႈမႃးႁႂ်ႈၸႂ်ႉသိုၵ်းမၢၼ်ႈထွႆဢွၵ်ႇ ထွၼ်ပႅတ်ႈၵဵတ်ႉလၢၼ်ႇမၢင်တီႈၼၼ်ႉ ထွၼ်ပႅတ်ႈၵဵတ်ႉလၢၼ်ႇမၢင်တီႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈၵတ်ႉၶႅၼ်ႇၸုမ်းၶူဝ်းၶဵဝ်၊ ဢမ်ႇၸႂ်ႈၸုမ်းၵပ်းသၢၼ်ၸုမ်းၶူဝ်းၶဵဝ်ၶႃႈ။ ဢၼ်ၼႆႉ ၸုမ်းၶူဝ်းၶဵဝ်သမ်ႉပွင်ႇဝႃႈ ဢၼ်မၢၼ်ႈလႆႈထွႆထွၼ်ၵဵတ်ႉလၢၼ်ႇၸိူဝ်းၼၼ်ႉ ပဵၼ်လွင်ႈတၢင်းၵတ်ႉၶႅၼ်ႇၶဝ်သေ တႃႇတေဢုပ်ႉပိူင်ႇၼႂ်းပိုၼ်ႉတီႈႁႂ်ႈလႆႈမိူၼ်ၸိူင်ႉၼင်ႇ ၸုမ်းၸၢဝ်းၶိူဝ်းဝႃႉၶဝ်ၼၼ်ႉ ဢမ်ႇပဵၼ်လႆႈၶႃႈၼႃႇ။ ဢၼ်ၼႆႉ SSPP ၶိုၼ်းယွင်ႈၵူၼ်ႈၶူဝ်းၶဵဝ်ၶဝ်ၶိုၼ်းၵူၺ်း၊ ဢမ်ႇၸႂ်ႈဝႃႈလွင်ႈႁဵတ်းလႆႈ၊ ဢမ်ႇၸႂ်ႈလွင်ႈပိူင်ပဵၼ်တႄႉမီးတႄႉၼၼ်ႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်တီႈၶဝ်ႁဵတ်းလႆႈၼၼ်ႉ လိူဝ်သေပဵၼ်ၶီႈၶႃႈၸႂ်ႉလိပ်းပိူၼ်ႈ၊ လိူဝ်သေပိူၼ်ႈလူဝ်ႇၸႂ်ႉၶဝ်သူင်ႇတၢင်းႁိုဝ် ဢမ်ႇၼၼ် တေလႆႈဢဝ်ႁူမ်ႇလူမ်ႈပၼ် မိူဝ်ႈပိူၼ်ႈဢွၵ်ႇၶၢဝ်းတၢင်းၼၼ်ႉၵူၺ်း။ ဢမ်ႇၸႂ်ႈဝႃႈ SSPP ၵူၼ်းလူင်ၼႂ်းၸုမ်းၶူဝ်းၶဵဝ် ၵတ်ႉၶႅၼ်ႇ လူင်ႉလႅၼ်ႇၵႂၢမ်းမၢၼ်ႈၼႃႇလႄႈ မၢၼ်ႈပေႃးလႆႈယွမ်း ထွၼ်ပႅတ်ႈၵဵတ်ႉလၢၼ်ႇၸိူဝ်းၼႆႉ ဢမ်ႇၸႂ်ႈၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယႃႇပေယုမ်ႇၽိတ်းၼၼ်ႉလႃးလႃး။ ၵွပ်ႈပိူဝ်ႈၵၢၼ်တီႈဢၼ်ပိူၼ်ႈတေႁဵတ်းၸွမ်းႁဝ်းၶႃႈလႆႈၼၼ်ႉၼႆႉ ပေႃးပိူၼ်ႈဢမ်ႇမီး တိုဝ်ႉတၢင်းတႃႇတေလႆႈၸႂ်ႉၵိၼ်ႁဝ်းႁိုဝ် ဢမ်ႇၼၼ် ပိူၼ်ႈမီးၽွၼ်းလီတႃႇတေလႆႈတီႈၼၼ်ႈတီႈၼႆႈ ဢမ်ႇၼၼ် ၶူဝ်းၶွင်ၼိူဝ်ၽႅၼ်ႇလိၼ်မႄႈမိူင်း ၶူဝ်းၶွင်ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈၼၼ်ႉလႄႈသင် ပိူၼ်ႈၸင်ႇလႆႈထွႆဢွၵ်ႇၵႂႃႇဝႆႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈသိုၵ်းမၢၼ်ႈဢမ်ႇၵဝ်းတီႈမိူင်းယၶႅင်ႇ ၵေႃႈတေၵဝ်းတၢင်းတႆးလႅင် တေၵဝ်းၶၢင် တေၵဝ်းလွႆ။ ဢၼ်တတ်းဢွၵ်ႇပႅတ်ႈလႆႈ ၼႂ်းမိူင်းတႆးၼႆႉ တေမီးယူႇသၢမ်ၸုမ်း။ ၼိုင်ႈ သိုၵ်းၶူဝ်းၶဵဝ်၊ သွင် သိုၵ်းၵူဝ်းၵၢင်ႉ၊ သၢမ် သိုၵ်းဝႃႉ UWSA။ သိုၵ်းမိူင်းလႃးၼႆႉ ယဵၼ်သီႇသီႇ ဢမ်ႇမီးလွင်ႈတၢင်းတူင်ႉၼိုင်ၵၼ်သိုၵ်းသင်။ ၵူၺ်းၵႃႈ ၼႂ်းၼႃႈတီႈ RCSS ၼၼ်ႉ သိုၵ်းမိူင်းလႃးၵေႃႈ ၽိုတ်ႉႁိမ်ၶဝ်ႈမႃးၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ သိုၵ်းမိူင်းလႃးၵေႃႈ ၽိုတ်ႉႁိမ်ၶဝ်ႈမႃးၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ RCSS ၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈၶႃႈ။ ၵူၺ်းၵႃႈ ႁဵတ်းသင်လႄႈၵေႃႈ ၶႃႈႁူႉလႃႇ။ ၵူၼ်းပွတ်းတွၼ်ႈမိူင်းယွင်းၸိူဝ်းၼႆႉ ၶႂ်ႈတုၵ်းယွၼ်းၼႂ်း RCSS ၼၼ်ႉ ထႅမ်ႁႅင်းသိုၵ်းမိူဝ်းထႅင်ႈတင်းၼမ်ၶႃႈ။ ၵူၺ်းၵႃႈ ႁႅင်းသိုၵ်းဢမ်ႇၵိုင်ႇငၢမ်ႇႁိုဝ် ဢၼ်ဝႃႈၼၼ်ႉ ၶႃႈၵေႃႈဢမ်ႇႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈဢမ်ႇၼပ်ႉဢမ်ႇသၢင်းၵိၼ်ႁဝ်းၶႃႈၵေႃႈ မီးဝႆႉတင်းၼမ်ၶႃႈ ပွတ်းတွၼ်ႈၼႆႉၼႃႇ။ ယဝ်ႉၵေႃႈ ဢၼ်တီႈဝႃႈ သိုၵ်းၶူဝ်းၶဵဝ်ဢွင်ႇယဝ်ႉ ဢၼ်ဝႃႈၼၼ်ႉ ဢွင်ႇမၢၵ်ႇၶိူဝ်သူမ်ႈၵူၺ်းၶႃႈ ဢမ်ႇၸႂ်ႈဢွင်ႇဢႃႇလူးၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 18 6 လိူၼ် ပီ 2026 ၽွင်းၶႃႈႁဝ်းၶီႇၵႃးလႅင်း လုၵ်ႉတူၼ်ႈတီးၵႂႃႇၵေးသီးၼၼ်ႉ ဢမ်ႇလႆႈႁၼ်ၵဵတ်ႉသိုၵ်းမၢၼ်ႈၶဝ်ယဝ်ႉ။ ၵဵတ်ႉႁိမ်းလွႆမႄႈပဢူဝ်း ပႅတ်ႇလၵ်း တၢင်းၶဝ်ႈဢွၵ်ႇဝဵင်းတူၼ်ႈတီးၼၼ်ႉၵေႃႈ မိူဝ်ႈၵွၼ်ႇပဵၼ် လၢႆၸုမ်းႁူမ်ႈၵၼ်ပႂ်ႉၵူတ်ႇၸႅတ်ႈ ၵျၢမ်းၼႃႇ။ တေႃႈလဵဝ်တႄႉ ဢမ်ႇမီးယဝ်ႉၶႃႈ။ ၵဵတ်ႉတၢင်ႇတီႈတႄႉ တိုၵ်ႉပႂ်ႉယူႇမိူၼ်ၵဝ်ႇၼႆယဝ်ႉ။ ၵူၼ်းဢွၵ်ႇၶၢဝ်းတၢင်း သိုပ်ႇလၢတ်ႈထႅင်ႈဝႃႈ ၵဵတ်ႉသိုၵ်းမၢၼ်ႈ ဢၼ်ပူတ်းဢွၵ်ႇၵႂႃႇဝႆႉ ပူတ်းဢွၵ်ႇၵႂႃႇၼႆႉ ပဵၼ်တၢင်းမိူင်းတႆးပွတ်းၸၢၼ်းၵူၺ်း၊ တၢင်းမိူင်းတႆးပွတ်းႁွင်ႇၼႆႉ ဢမ်ႇႁၼ်ပိၵ်ႉၶႃႈ။ ယွၼ်းၵိၼ်ငိုၼ်းမိူၼ်ၵဝ်ႇၵူၺ်း။ တၢင်းၶဝ်ႈဢွၵ်ႇ လႃႈသဵဝ်ႈ မိူင်းယႆတႄႉ ယွၼ်းၵိၼ်ငိုၼ်းမိူၼ်ၵဝ်ႇယူႇ။ ၵိၼ်ငိုၼ်းမိူၼ်ၵဝ်ႇၵူၺ်း ၵူၺ်းၼႃႇ ပိၵ်ႉဢိတ်းၼိုင်ႈၵေႃႈ သၢၵ်ႈသႃႇဢိတ်းၼိုင်ႈၶႃႈ ၼႆယူႇ။ သဵၼ်ႈတၢင်းလူင် ဢၼ်ၵပ်းသိုပ်ႇလႅၼ်ၸူး မိူင်းတႆးပွတ်းႁွင်ႇ ပွတ်းၸၢၼ်းၼႆႉတႄႉၵေႃႈ ပဵၼ်သဵၼ်ႈတၢင်းလမ်ႇလွင်ႈ တႃႇတေႃႉသူင်ႇၵုၼ်ႇၵႂႃႇမႃး။ ပေႃးဝႃႈ ၵဵတ်ႉၵူတ်ႇထတ်းသိုၵ်းမၢၼ်ႈ ဢၼ်ပႂ်ႉယွၼ်းငိုၼ်း ယွမ်းဢေႇလူင်းၵႂႃႇၵမ်ႈၽွင်ႈၸိုင် ယုမ်ႇယမ်ဝႃႈ ၵႃႈၶၼ်ၵုၼ်ႇ တေလူတ်းယွမ်းလူင်း သၢၵ်ႈသႃႇလူမ်ၸႂ်မႃးၽွင်ႈ ၼႆယဝ်ႉ။ ဢၼ်ၼႆႉ ဢမ်ႇၸႂ်ႈတၢင်းၵတ်ႉၶႅၼ်ႇသိုၵ်းၶူဝ်းၶဵဝ်ၶႃႈၼႃႇ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ၼႂ်းၼႃႈတီႈမိူင်းတႆးပွတ်းၸၢၼ်း မီးၽႂ်ယဝ်ႉ လူင်းလၢႆးမိုဝ်းၵိုတ်းတိုၵ်း NCA လႄႈ ဢၼ်လႆႈၵႂႃႇဢုပ်ႇၵၼ်တင်းမၢၼ်ႈ တီႈၼေႇပျီႇတေႃႇၼၼ်ႉ ပဵၼ်ၸုမ်းလႂ်လၢႆလၢႆၼႆ ဢမ်ႇၸႂ်ႈၸုမ်းၵတ်ႉၶႅၼ်ႇၶႃႈ။ ဢမ်ႇၸႂ်ႈၸုမ်း SSPP ၵတ်ႉၶႅၼ်ႇၶႃႈ။ ပိူၼ်ႈႁွင်ႉၵႂႃႇၵမ်းၸုမ်းၸုမ်းၼႆႉ SSPP သမ်ႉဢဝ်လွင်ႈတၢင်းလီၼႆႉသေ မႃးၶဝ်ႈၵႂႃႇၼႂ်းတူဝ်ၸဝ်ႈၵဝ်ႇၼႆၶႃႈဝႃႈၼေႃႈ။ ဝႃႈတူဝ်ၸဝ်ႈၵဝ်ႇႁဵတ်းလႆႈဝႃႈ ဝႃႈတူဝ်ၸဝ်ႈၵဝ်ႇၵတ်ႉၶႅၼ်ႇ ႁႂ်ႈၸီႉသင်ႇႁႂ်ႈမၢၼ်ႈၼၼ်ႉ ပိၵ်ႉပႅတ်ႈ ထွၼ်ပႅတ်ႈၵဵတ်ႉလၢၼ်ႇ တီႈဢၼ်လမ်ႇလွင်ႈၼၼ်ႉၼႆ SSPP သမ်ႉဢဝ်ၶေႃႈဢၢင်ႈဢၼ်ၼႆႉသေ မႃးဢဝ်ၼႃႈတိုဝ်ႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ဢမ်ႇၸႂ်ႈၶႃႈ လွင်ႈတၢင်းၸိူဝ်းၼႆႉ။ မိူင်းတႆးပွတ်းၸၢၼ်း မီးသိုၵ်းလၢႆၸုမ်းၶႃႈ။ သိုၵ်း RCSS သိုၵ်းပဢူဝ်း သိုၵ်း SSPP ၼႆႉ မီးၸွမ်းၸဵမ်ၵႄႈသိုၵ်းဝႃႉၵူၺ်းၶႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ။ မိူၼ်ၸိူင်ႉၼင်ႇ ဝဵင်းတူၼ်ႈတီးၼႆႉ ၶႂ်ႈဝႃႈပဵၼ်သိုၵ်းပဢူဝ်းတင်းပိုၵ်းၶႃႈ။ ၵမ်းၼႆႉ ၼႂ်းမိူင်းတႆးပွတ်းၸၢၼ်း ဢၼ်တီႈမီးသိုၵ်း RCSS လႄႈသင် ဢၼ်တီႈမီးသိုၵ်းပဢူဝ်းလႄႈသင် ဢၼ်ၸိူဝ်းၼႆႉၼႆႉ ဢမ်ႇၵဵဝ်ႇၵၼ်တင်း ၸုမ်းၶူဝ်းၶဵဝ် SSPP။ ဢၼ်ဢဝ်မႃးတၢင်ႇလၢတ်ႈၸိူဝ်းၼႆႉၼႆႉ ပေႃးႁဝ်းၶႃႈမႃးထတ်းတူၺ်း ပေႃးၼႆၸိုင် သိုၵ်းၶူဝ်းၶဵဝ်ၼၼ်ႉ ၶႂ်ႈလႆႈၼႃႈၵူၺ်း။ ၼင်ႇႁိုဝ်တေလႆႈၸႂ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး သမ်ႉလွၵ်ႇလႅၼ်ပႃးပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းဢၼ်တူၵ်းတႅမ်ႇ ၸၼ်ႉတႅမ်ႇၼႂ်းၸုမ်းၶူဝ်းၶဵဝ် ဢၼ်မေႃလႅၼ်မႃးၼၼ်ႉတႃႇသေႇၵူၺ်းၼႆႉ ၽႂ်တေထဵင်လႆႈၶႃႈ။ ပေႃးဝႃႈႁဝ်းၶႃႈဢမ်ႇႁူႉတႄႉဢေႃႈ တေပဵၼ်ၼၼ်တႄႉယူႇၶႃႈ။ ၵူၺ်းၵႃႈ ပေႃးဝႃႈမႃးလၢတ်ႈၼႄ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ပေႃးဝႃႈၼႂ်းမိူင်းတႆးပွတ်းၸၢၼ်းၼႆႉ ႁဝ်းၶႃႈၵေႃႈပေႃးလၢမ်းႁူႉ။ ပေႃးဝႃႈၶဝ်ႁဵတ်းလႆႈတႄႉ ၼႂ်းမိူင်းတႆးပွတ်းႁွင်ႇၼၼ်ႉ တေလႆႈဢဝ်ဢွၵ်ႇမူတ်းမူတ်းၶႃႈ။ ၼႂ်းၼႃႈတီႈ SSPP ဢၼ်ၸဝ်ႈသိုၵ်းလူင်ၸၢႆးသူး ယၢမ်ႈလၢတ်ႈဝႃႈ မိူင်းတႆးပွတ်းႁွင်ႇၼႆႉ ပဵၼ်ၼႃႈတီႈႁဝ်းဢုပ်ႉပိူင်ႇ။ ၼႂ်းဝၼ်းမိူဝ်ႈၼႆႉ ထုၵ်ႇလီလႆႈႁဵတ်းပၼ်မိူင်းတႆးပွတ်းႁွင်ႇ။ မိူၼ်ၸိူင်ႉၼင်ႇ ၵဵတ်ႉသိုၵ်းမၢၼ်ႈတီႈသီႇပေႃႉၼႆႉ ပိူၼ်ႈတမ်းပႆႇပိုတ်ႇ။ ႁဵတ်းသင်လႄႈ SSPP သမ်ႉဢမ်ႇၵပ်းသိုပ်ႇၵပ်းသၢၼ် ႁႂ်ႈၶဝ်ပိုတ်ႇပၼ်ၵဵတ်ႉလၢၼ်ႇၸႃႉၼႆႉ ႁႂ်ႈၵူၼ်းမိူင်းၵႂႃႇငၢႆႈမႃးလူမ်ဢိတ်းၼိုင်ႈၶႃႈလႃႈ။ ပေႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၸင်းၼႃႇလႄႈ ၵဝ်ၶႃႈဢွၵ်ႇမႃးလၢတ်ႈ။ ၼႂ်းဝၼ်းမိူဝ်ႈၼႆႉ လွင်ႈပိူင်ပဵၼ်တႄႉမီးတႄႉၼၼ်ႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈ။ ႁဝ်းၶႃႈပၢႆႈဢမ်ႇပူၼ်ႉလႆႈ။ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈ။ ပေႃးဝႃႈႁဝ်းၶႃႈပၢႆႈပူၼ်ႉလႆႈၼႆ ႁဝ်းၶႃႈတေဢွၵ်ႇမႃးထတ်းသၢင်ႁဵတ်းသင်ၶႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸႃႉၵႂႃႇၸိူဝ်းၼႆႉ။ ဢမ်ႇၸႂ်ႈမိူင်းတႆးပွတ်းၸၢၼ်း ဢၼ် SSPP မႃးၵဵဝ်ႇၶွင်ႈၸွမ်းယူႇၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈတေလႅၼ်ၵေႃႈ လႅၼ်ႁႂ်ႈမၼ်းထိုင်တီႈသုတ်းၼႆၶႃႈဝႃႈ SSPP ၶဝ်ႁဵတ်းၵၢၼ်ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈဢမ်ႇယၢမ်ႈပဵၼ်မႃးလႄႈ ဢၼ်တီႈၵူၼ်းမိူင်းဢမ်ႇယၢမ်ႈႁၼ်ၼၼ်ႉ SSPP တိုၼ်းတေလွၵ်ႇလႄႈ တေလႅၼ်ႁႂ်ႈမၼ်းလႆႈ ၵူႈလွၵ်းၵူႈလၢႆးၼႆၶႃႈၼေႃႈ။ ၵူႈလွၵ်းၵူႈလၢႆး။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ဢၼ်တီႈ SSPP ဢမ်ႇႁဵတ်းလႆႈ ပိူၼ်ႈႁဵတ်းလႆႈ သမ်ႉဢဝ်ၼႃႈတီႈ သမ်ႉဢဝ်ၼႃႈတိူဝ်ႈတီႈပိူၼ်ႈသေ မႃးသႂ်ႇဝႆႉဝႃႈ ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇ ႁဵတ်းလႆႈယဝ်ႉၼႆၶႃႈၼႃႇ ႁဵတ်းလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈဢွၵ်ႇမႃးထတ်းသၢင်ပၼ်ယူႇၼႆႉ ဢမ်ႇၸႂ်ႈဝႃႈၵၢၼ်တိုၵ်းတေႃး ဢမ်ႇၸႂ်ႈဝႃႈၵၢၼ်သႄႉၼႄး ႁႂ်ႈမၼ်းပဵၼ်မႃးလွင်ႈလႆႈၸႂ်လႄႈလွင်ႈၽဵင်ႇပဵင်း ဢမ်ႇၸႂ်ႈၶႃႈလူးၼၼ်ႉ။ ၵူၺ်းၵႃႈ ဢၼ် SSPP ၶဝ်ဢွၵ်ႇမႃးတၢင်ႇလၢတ်ႈၼၼ်ႉ ပေႃးႁဝ်းၶႃႈၵူၼ်းမိူင်းလၢတ်ႈဢွၵ်ႇၵႂႃႇသမ်ႉဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ သႂ်ႇႁၢႆႉပၢႆသီ ၼႂ်းမုၵ်ႉၸုမ်းၶူဝ်းၶဵဝ်ၼႆယူႇတႃႇသေႇသေတႃႉ ၵူၺ်းၵႃႈ ၼႂ်းသၽႃႇဝပၢၼ်သိုၵ်းတႆးႁဝ်း မီးလၢႆမူႇလၢႆၸုမ်းၼႆႉ ဢမ်ႇလီဝူၼ်ႉၶႃႈႁႃႉ ၽႂ်ႁဵတ်းၸိူင်ႉႁိုဝ် ၽႂ်မီးၸိူင်ႉႁိုဝ်။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၽႅၼ်ၵၢၼ် ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈလီၼႃႇလႄႈ ႁဝ်းၶႃႈၵူၼ်းမိူင်းဢွၵ်ႇမႃးသေ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ် သိုၵ်းၶူဝ်းၶဵဝ်ၼႂ်းမိူင်းတႆးပွတ်းႁွင်ႇ ဢမ်ႇလႆႈလွင်ႈလႄႈ ၵူၼ်းမိူင်းလႆႈပၢႆႈ ၵူၼ်းမိူင်းလႆႈၶၢႆႉ ၵူၼ်းမိူင်းလႆႈယၢႆႉပၢႆႈ ပႅတ်ႈႁိူၼ်းပႅတ်ႈယေး ပႅတ်ႈဢုၵ်ႉၸႃႇပႅတ်ႈၸေးၸႃႉၵႂႃႇၸိူဝ်းၼႆႉသေ တေႁဵတ်းႁႂ်ႈ ၸုမ်းဢၼ်ပိူင်ပဵၼ် လွၵ်းလၢႆး လိင်ႉလႅၼ် လႄႈ ၵဵပ်းသိုၵ်း ၵဵပ်းၶဝ်ႈ ၵဵပ်းၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းယူႇတိၵ်းတိၵ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တေႁၢမ်းၼၼ်ႉ ၵိုတ်းထႅင်ႈတင်းၼမ်ၶႃႈၼႃႇ။ ဢၼ်ၵူၼ်းမိူင်းႁဝ်းၶႃႈ ပႆႇၸၢင်ႈတူင်ႉၼိုင်ႁိုဝ် ပႆႇၸၢင်ႈၵႂႃႇတၢင်းၼၼ်ႉတၢင်းၼႆႉၼႆႉ ပိူၼ်ႈတူၺ်းဢၶေႇဢၼေႇမၼ်းယူႇၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ဢမ်ႇဢီးလူပေႃႈမႄႈပီႈၼွင်ႉၵူၼ်းမိူင်း ဢီးလူပေႃႈမႄႈပီႈၼွင်ႉၵူၼ်းမိူင်းၶဝ်။ ၵူၺ်းၵႃႈ ႁဝ်းမီးသိုၵ်းသမ်ႉ ပဵၼ်သိုၵ်းဢၢႆႈမိူၵ်ႈလူင်လၢႆလၢႆ ပေႃးဝႃႈၼႆ ႁမ်ႉတေၽိတ်းၸႂ်ၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆ ပေႃးဝႃႈၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉၼႆ မိူၼ်ၸိူင်ႉၼင်ႇပွတ်းႁွင်ႇႁဝ်းၶႃႈၼႆႉၼႆ မၼ်းတုၵ်ႉၶၼႃႇၶႃႈ မိူဝ်ႈလဵဝ်။ သင်ဝႃႈပဵၼ်လႆႈၼႆ ၶႂ်ႈႁႂ်ႈ SSPP ၶူဝ်းၶဵဝ်ၼၼ်ႉ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ တင်းမူတ်းတင်းသဵင်ႈ။ မိူင်းတႆးပွတ်းၸၢၼ်းၼႆႉ ဢမ်ႇယူႇၵေႃႈ တင်းမီးသိုၵ်း RCSS ယူႇ။ ၼႂ်းမိူင်းတႆးပွတ်းႁွင်ႇၼၼ်ႉ တႃႇဝႃႈ SSPP တေႁၢင်ႈႁႅၼ်းသိုၵ်းသေ ၶိုၼ်ႈမိူဝ်း ၼင်ႇႁၢဝ်ႈႁၢဝ်ႈႁၢၼ်ႁၢၼ် မိူၼ်ၸိူင်ႉၼင်ႇဢၼ်ၶေႃႈၵႂၢမ်းလၢတ်ႈဝႃႈ ၼႃႈတီႈမိူင်းတႆးပွတ်းႁွင်ႇၼႆႉ ႁဝ်းတေလႆႈပဵၼ်ၼႃႈတီႈဢုပ်ႉပိူင်ႇႁဝ်းဢိူဝ်ႈၼႆ မိူၼ်မိူဝ်ႈဢၼ်ၸဝ်ႈသိုၵ်းလူင်ၸၢႆးသူးလၢတ်ႈၼၼ်ႉ ၶႃႈႁဝ်းတေယိၼ်းလီယိၼ်းၸူမ်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ် မိူဝ်ႈဢွၼ်တၢင်းဝႃႈ ၼႂ်းဝဵင်းမိူင်းယႆၼႆႉ ၼႂ်းဝဵင်းမိူင်းယႆၼႆႉ သိုၵ်းၶူဝ်းၶဵဝ်ႁဝ်းၶႃႈ ဢုပ်ႉပိူင်ႇလႆႈႁူဝ်ပၢၵ်ႇယဝ်ႉၼႆ။ မိူဝ်ႈလဵဝ်ၼႆႉ သူၸဝ်ႈမိူဝ်းတူၺ်းၶႃႈၼႃႇ၊ မိူဝ်ႈလဵဝ်ၼႆႉ သူၸဝ်ႈမိူဝ်းတူၺ်းၶႃႈ။ လဝ်ႈပၢၼ်ႇၶႄႇ တဵမ်ၵႂႃႇမူတ်း။ ယဝ်ႉၵေႃႈ သိုၵ်းဝႃႉ ပဵၼ်ၵေႃႉဢဝ်ႁူမ်ႇလူမ်ႈပၼ် ႁူင်းၵၢၼ်ၶႄႇၶဝ်ၸိူဝ်းၼႆႉ တဵမ်ၵႂႃႇမူတ်း။ SSPP ၵႂႃႇမူၵ်းႁူဝ်ဝႆႉယူႇတီႈလႂ်ၶႃႈ။ ဢၼ်မူၵ်းႁူဝ်ၵိုတ်းဝႆႉယူႇ ဢိတ်းဢွတ်းၼၼ်ႉသမ်ႉ ပေႉၵိၼ် ၵဵပ်းၶွၼ်ႇ ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇတူႈဢမ်ႇတၢၼ်ႇ ယွၼ်းၵူႈလိူၼ် ယွၼ်းၵူႈဝၼ်း ဢမ်ႇၵူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၵွတ်ႇၽၢၼ်သင်ၼႆ။ ဢၼ်ၼႆႉ ပွင်ႇဝႃႈ သိုၵ်းၶူဝ်းၶဵဝ်ၼၼ်ႉ ၸိုင်ပေႉမေႃလႅၼ် ၸိုင်ပေႉမေႃလွၵ်ႇ။ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း မိူင်းတႆးပွတ်းႁွင်ႇႁဝ်းၶႃႈ လႆႈတုၵ်ႉၶ လႆႈယၢပ်ႇၽိုတ်ႇ လႆႈၵိၼ်းၸႂ် ယွၼ်ႉၵူၼ်းမေႃပႅတ်ႉ ၵူၼ်းမေႃလႅၼ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ မႃးပီယၢဝ်းၶၢဝ်းႁိုင်ၼၼ်ႉ ထိုင်တီႈ ပေႃးလႆႈလွင်ႈတၢင်းတူၵ်းၵိၼ်း လႄႈ ယၢပ်ႇၽိုတ်ႇတေႃႇထိုင်ၼႂ်းဝၼ်းမိူဝ်ႈၼႆႉ ပႆႇႁူႉတူဝ်ၵွၼ်ႇၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ၵူၺ်းၵႃႈ ဢၼ်တီႈၶႃႈႁဝ်းလၢတ်ႈၵႂႃႇၼႆႉ တေပဵၼ်ၼႂ်းမိူင်းတႆးပွတ်းႁွင်ႇၵွၼ်ႇၶႃႈၼႃႈ။ ဢၼ် SSPP ၶဝ်ဢမ်ႇႁဵတ်းသင်လႆႈ။ ၵူၺ်းၵႃႈ ၼႂ်းမိူင်းတႆးပွတ်းၸၢၼ်းၼၼ်ႉသမ်ႉ ဢဝ်ၶေႃႈဢၢင်ႈဝႃႈ သိုၵ်းမၢၼ်ႈ ဝၢႆးသေသိုၵ်းၶူဝ်းၶဵဝ်ၵႂႃႇဢုပ်ႇမၢၼ်ႈယဝ်ႉၼႆ သိုၵ်းမၢၼ်ႈထွႆၵဵတ်ႉလၢၼ်ႇဢွၵ်ႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈပဵၼ်လွင်ႈတႄႉ။ ဢၼ်ၶဝ်ထွႆၵဵတ်ႉလၢၼ်ႇဢွၵ်ႇ ပဵၼ်မၢင်ပွတ်းမၢင်တွၼ်ႈၼၼ်ႉ ၶဝ်လူဝ်ႇႁႅင်းသိုၵ်း တႃႇတေၶဝ်ႈၵႂႃႇတိုၵ်းတင်းမိူင်းယၵ်ႉၶႅင်ႇ။ ၼႂ်းဝၼ်းမိူဝ်ႈၼႆႉ ပေႃးၶဝ်ၶႂ်ႈတိုၵ်းတင်းမိူင်းယၵ်ႉၶႅင်ႇ ပေႃးဝႃႈမိူင်းယၵ်ႉၶႅင်ႇၼႆႉ ယဵၼ်ၵႂႃႇယဝ်ႉၼႆ သတိဝႆႉလီလီၶႃႈ။ ၶဝ်တေမႃးလွၵ်ႇႁႂ်ႈသိုၵ်းဝႃႉ ၶိုၼ်ႈတိုၵ်း RCSS ထႅင်ႈၵမ်းၼိုင်ႈၵေႃႈပဵၼ်လႆႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ဝၢင်းၽႅၼ်ဝႃႉမႃးႁိုင်ယဝ်ႉ။ ၵူၺ်းၵႃႈ ပႆႇထိုင် ပႆႇမီးတိုဝ်ႉတၢင်းလီလႄႈ ပႆႇႁတ်းပိုတ်ႇၼႃႈသိုၵ်းၸူး RCSS ၵႃႈၼၼ်ႉၵူၺ်း။ မိူဝ်ႈလဵဝ်ၼႆႉ သိုၵ်းဝႃႉတေဢၢၼ်းဢဝ်လွင်ႈၸုမ်းၵျႃးၽႅၼ်ႉ လႄႈ လွင်ႈႁုင်ယႃႈတူမ်ႈယႃႈၸိူဝ်းၼႆႉ ဢွၵ်ႇပၼ် ဢွၵ်ႇၼႂ်းမုၵ်ႉၸုမ်းၶဝ်သေ တေဢဝ်ၵႂႃႇပူဝ်ႉပၼ် ၼႂ်းမုၵ်ႉၸုမ်းပျီႇသူႉၸိတ်ႉ မၢင်တီႈ လႄႈ ၸုမ်းၶူဝ်းၶဵဝ်ၶဝ်ၼၼ်ႉ ႁႂ်ႈႁပ်ႉပဵၼ်ၵူၼ်းႁုင်ယႃႈတူမ်ႈယႃႈ လႄႈ ၵူၼ်းဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ။ ပေႃးဝႃႈၸိုဝ်ႈသဵင်ဝႃႉ ဢမ်ႇမီးၼႂ်းၸုမ်းၵႃႉယႃႈမဝ်းၵမ် လႄႈ ၸုမ်းဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ ပေႃးၼႆၸိုင် ဢၼ်ၼၼ်ႉယဝ်ႉ တိုၼ်းတေတႅၵ်ႇဢမ်ႇႁၢင်ႉ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈပႂ်ႉၶၢဝ်းယၢမ်းလီသေ တႃႇတေပိုတ်ႇၼႃႈသိုၵ်း ပွတ်းဢွၵ်ႇၶူင်းၼၼ်ႉ ဢမ်ႇၸႂ်ႈလွင်ႈယၢပ်ႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ပိူၼ်ႈဝၢင်းဝႆႉၼႆႉ ၼႂ်းသိုၵ်းတႆးႁဝ်းၶႃႈ ၵူႈမူႇၵူႈၸုမ်းၼၼ်ႉ ယူႇၼႂ်းၵႄႈၵၢင်တပ်ႉသိုၵ်းဝႃႉတင်းမူတ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ တေႁဵတ်းၸိူင်ႉႁိုဝ်တႄႉတႄႉ ၵူၺ်းၵႃႈ တေပႂ်ႉထွမ်ႇၶေႃႈၸီႉသင်ႇတီႈမၢၼ်ႈ ထႅင်ႈၵမ်းၼိုင်ႈၵွၼ်ႇ။ ပေႃးဝႃႈသင်ႇ SSPP ဢမ်ႇလႆႈယဝ်ႉ ပေႃးၼႆၸိုင် သိုၵ်းဝႃႉ တိုၼ်းတေငမ်းႁူဝ် SSPP ၶဝ်ႈလေႃႇတိုၵ်းသိုၵ်း RCSS ပွတ်းတွၼ်ႈၼႄၸၢပ်ႈ မိူင်းတႆးပွတ်းၸၢၼ်း ပွတ်းႁွင်ႇၼၼ်ႉ ၵမ်းသိုဝ်ႈ။ ပေႃးဝႃႈ SSPP ပိုတ်ႇၼႃႈသိုၵ်းၸူး RCSS ပွတ်းၼႄၸၢပ်ႈ မိူင်းတႆးပွတ်းႁွင်ႇ ပွတ်းၸၢၼ်းၼၼ်ႉယဝ်ႉ ပေႃးၼႆၸိုင် သိုၵ်းဝႃႉၽၢႆႇဢွၵ်ႇၶူင်းၵေႃႈ တိုၼ်းတေလူင်းမိုဝ်း တႃႇတေပွႆႇပႅတ်ႈ တႃႇတေပွႆႇမၢၵ်ႇသႂ်ႇ လွႆၵေႃႇဝၼ်း ပဵၼ်ၸုတ်ႇထီႉၼိုင်ႈ။ ပေႃးဝႃႈ ၶဝ်တူၺ်းတႃႇတေဢဝ်လႆႈငၢႆႈငၢႆႈၼၼ်ႉသေၵွၼ်ႇ။ ပေႃးဝႃႈ လႆႈတီႈလွႆၵေႃႇဝၼ်းယဝ်ႉၼႆ တေၽိုတ်ႉႁိပ်ႇဢဝ်ၶဝ်ႈမႃးထႅင်ႈ တႃႇတေဢဝ်ပႅတ်ႈတပ်ႉႁူမ်ႇလူမ်ႈ RCSS ၸိူဝ်းၼႆႉ ပဵၼ်ၽႅၼ်ၵၢၼ်ဝႃႉမႃးႁိုင်ၼႃႇယဝ်ႉ။ ၵူၺ်းၵႃႈ RCSS ႁူႉႁိုဝ်ဢမ်ႇႁူႉၼၼ်ႉတႄႉ ၵဝ်ၶႃႈၵေႃႈဢမ်ႇႁူႉၶႃႈ။ ၵူၺ်းၵႃႈ ဢၼ်ၶႃႈႁဝ်းသူင်ႇပၼ်ၸၢႆးဝၼ်းၼႆႉ ၶိုၼ်းဢဝ်တၢင်ႇၶၢဝ်ႇပၼ်သေ မၢင်ၵေႃႉယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈဢမ်ႇလႆႈဝႃႈသင်။ ၵွပ်ႈပိူဝ်ႈၼၼ်လႄႈ ႁၵ်ႉလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ပေႃးဝႃႈပိူၼ်ႈဢဝ်လႆႈလွႆၵေႃႇဝၼ်းယဝ်ႉ တပ်ႉႁူမ်ႇလူမ်ႈ RCSS ၼၼ်ႉ တေဢမ်ႇယၢပ်ႇယဝ်ႉၼႆလႄႈ ၶႃႈႁဝ်းလႆႈထတ်းတူၺ်းလႄႈ ဢၼ်လႆႈယူႇၸွမ်းၼႂ်းၵႄႈၵၢင်ၸုမ်းသိုၵ်းဝႃႉၶဝ် ၼႂ်းဝၼ်းမိူဝ်ႈၼႆႉ တေပဵၼ်ၵၢၼ်ဝၢင်းၽႅၼ် တႃႇတေၽဵဝ်ႈၸုမ်း RCSS ႁႂ်ႈမၼ်းလႆႈ။ ပေႃးဝႃႈၽဵဝ်ႈၸုမ်း RCSS ၸွမ်းလႅၼ်လိၼ်လႆႈမူတ်းယဝ်ႉ လွင်ႈတၢင်းၵၢၼ်ၵႃႉၶၢႆ လွင်ႈသူင်ႇယႃႈၶဝ်ႈမိူင်းထႆးလႄႈ သူင်ႇၵႂႃႇထႅင်ႈမိူင်းထီႉသွင်ထီႉသၢမ်ၼၼ်ႉ ဢမ်ႇၸႂ်ႈလွင်ႈယၢပ်ႇလႄႈ မိူဝ်ႈလဵဝ်ဢၼ်ၶတ်းၶႅင်ႈၶတ်းၶႃၸုမ်းသိုၵ်းဝႃႉ တေသူင်ႇယႃႈ တေတေႃႉယႃႈၼႆႉ ပဵၼ်ၸုမ်း RCSS ၼႆသေ သိုၵ်းဝႃႉဢမ်ႇၵႄႇၼပ်ႉႁၢၼ်ႉၸႂ် ဢမ်ႇပေႃးၸႂ်ၼိူဝ်ၸုမ်း RCSS မႃးၼႆႉ ၶဝ်ဝၢင်းၽႅၼ်မႃးၶၢဝ်းတၢင်း 3 ပီယဝ်ႉ။ ၵူၺ်းၵႃႈ တေလီႁိုဝ်တေႁၢႆႉ ဢၼ်ဝႃႈၼၼ်ႉ ပႂ်ႉတူၺ်းၼႂ်း ပႂ်ႉတူၺ်းၼႂ်းပၢႆပီ 2026 ၶဝ်ႈၵႂႃႇၼႂ်းပီ 2027 ၼႆႉ တိုၼ်းတေလႆႈႁၼ်တႂ်ႈတႃဢမ်ႇႁၢင်ႉၶႃႈ ပီႈၸၢႆးဝၼ်း။ ၼႂ်းဝၼ်းမိူဝ်ႈၼႆႉၵေႃႈ တေၽၢၵ်ႇထိုင်ဝႆႉတီႈၼႆႈသေ ၶႂ်ႈယွၼ်းတၢင်းၸွႆႈထႅမ် ပီႈၸၢႆးဝၼ်းႁဝ်းၶႃႈ ၽၢၵ်ႇထိုင်ၼႂ်းၸုမ်း RCSS လုၵ်ႈၼွင်ႉပွင်ပၢႆႁဝ်းၶႃႈ ႁႂ်ႈဝႆႉသတိဝီႇရိယၼၼ်ႉ ယႃႇၶျေႃႉလႃးလႃး ၵွပ်ႈပိူဝ်ႈၼၼ်လႄႈ ႁဝ်းဝႆႉၸႂ် ႁဝ်းယုမ်ႇၸႂ်ပိူၼ်ႈငၢႆႈလႄႈ ၵူဝ်လႆႈတူၵ်းသုမ်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉဢေႃႈၼႆ။ ဢၼ်ၼႆႉၵေႃႈ ဢမ်ႇၶႂ်ႈဢွၵ်ႇၸိုဝ်ႈသဵင် သူင်ႇမႃးပၼ်ၶႃႈ ၸၢႆးဝၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇသျႄးပၼ်ၼမ်ၼမ်ၶႃႈၼႃႈ။ ၽၢၵ်ႇလႄႈၸွႆႈသျႄးပၼ်ၼမ်ၼမ်ၶႃႈ။ ယိၼ်းၸူမ်းလႄႈမႂ်ႇသုင်ၶႃႈ။